မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 11 လိူၼ်ထူၼ်ႈ 8 ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ သင်ႇၶႃႇၸဝ်ႈလႄႈတၵႃႇ တေႁူမ်ႈၵၼ်သုတ်ႇမုၼ်း ယွၼ်းသူးပၼ်ၶူးဝႃးဝုၼ်းၸုမ်ႉ ႁႂ်ႈၸဵဝ်းယူႇလီ ၼႆၼၼ်ႉသေ တေမႃးသိုပ်ႇလဝ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဝၼ်းထီႉ 11 လိူၼ်ထူၼ်ႈ 8 ပီ 2022 မိူဝ်ႈၼႆႉ ယၢမ်းၵၢင်ၼႂ် 8 မူင်း ယူႇတီႈသင်ႇၶႃႇၸဝ်ႈ တီႈဢၼ်ႁူဝ်ၼမ်းၼႃႈတၵႃႇသတ်ႉထႃးသေ သုတ်ႇမုၼ်း ဝၼ်းပလိၵ်ႈ သိုပ်ႇၸၢႆးတႃ ယိူင်းၸူးထိုင် ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ႁႂ်ႈပၢႆးယူႇလီ တဵမ်ထူၼ်ႈၵတ်းယဵၼ်။ ပၢင်သုတ်ႇမုၼ်းၼႆႉ တေၸတ်းႁဵတ်းတီႈၵျွင်းၽြႃးဢိၼ်းသၢၼ် ဝတ်ႉၽြႃးထၢတ်ႈသီတွၼ်းႁိူင်း ဢိူင်ႇမိူင်းၽူင်း ၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း တိုၵ်းသူၼ်းထိုင်ပႃး တၵႃႇသတ်ႉထႃး ၵူႈဝၢၼ်ႈၵူႈဝဵင်း ႁႂ်ႈပႃႇဝၼႃႇ သူင်ႇမဵတ်ႉတႃႇသုတ်ႇမုၼ်း ယွၼ်းသူးပၼ် ႁႂ်ႈၸဝ်ႈယူႇလီသုင်ဝၢၼ် ႁႂ်ႈပွင်သၢင်ႈၵႂႃႇ တီႈၽႂ်ႁင်းမၼ်း ဝႃႈၼႆ။ ၸဝ်ႈၶူးလူင် ၺႃႇၼသီႇရိ ၸဝ်ႈမၼ်ႇတႃႇဢွၼ်ႇ ႁူဝ်ပဝ်ႈၵဵင်ႇၽႄငဝ်ႈငုၼ်း မုၵ်ႉၸုမ်းလူင်သင်ႇၶႃႇ ၸိုင်ႈတႆးပွတ်းဢွၵ်ႇၶူင်း လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈၽုၵ်ႈ ယၢမ်းၵၢင်ၼႂ် 8 မူင်း တေသုတ်ႇမုၼ်း ဝၼ်းပလိၵ်ႈ သိုပ်ႇၸၢႆးတႃ ယိူင်းၸူးထိုင်ၶူးဝႃးပေႃႈ ယဝ်ႉၵေႃႈ တုၵ်းယွၼ်းထိုင် သင်ႇၶႃႇၸဝ်ႈလႄႈ တၵႃႇသတ်ႉထႃး တီႈၸမ်တီႈၵႆ ယူႇတီႈဝၢၼ်ႈၽႂ်မၼ်းမိူင်းမၼ်းသေ ဢွၼ်ၵၼ်သုတ်ႇမုၼ်း ဝၼ်းပလိၵ်ႈ ပႃႇဝၼႃႇ သူင်ႇမဵတ်ႉတႃႇထိုင် ၶူးဝႃးပေႃႈ ယၢမ်းၸဝ်ႉၵေႃႈလီ ၵၢင်ဝၼ်းၵေႃႈလီ ယၢမ်းႁူဝ်ၶမ်ႈၵေႃႈလီ ဝႃႈၼႆ။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢထိတ်ႉထၢၼ်ႇ တိုဝ်းၵမ်သိၼ် တီႈထမ်ႈမိူင်းၵႅတ်ႇ 3 ပီ 3 လိူၼ် 3 ဝၼ်း တဵမ်ဝၼ်းထီႉ 28 လိူၼ်ထူၼ်ႈ 4 ပီ 2019 ၼၼ်ႉသေ ဝၼ်းထီႉ 1 လိူၼ်ထူၼ်ႈ 8 ပီ 2022 ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢွၵ်ႇထမ်ႈႁူပ်ႉတၵႃႇသတ်ႉထႃး မဵတ်ႉပႅတ်ႈၽြႃးမႃး တင်ႈတႄႇဝၼ်းထီႉ 4 လိူၼ်ထူၼ်ႈ 8 ပီ 2022 ဢွၵ်ႇၶၢဝ်းတၢင်း မဵတ်ႉတႃႇတြႃးလႄႈ တၢင်ႇထိထၢတ်ႈ တင်းမိူင်းသၢတ်ႇ မိူင်းတူၼ် မိူင်းပၼ်ႇ လၢင်းၶိူဝ်း မိူင်းၼၢႆးလႄႈ ၵဵင်းတွင်း။ ထိုင်မႃးဝၼ်းထီႉ 8 လိူၼ်ထူၼ်ႈ 8 ပီ 2022 ယၢမ်းၵၢင်ၼႂ် ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ လုၵ်ႉတီႈၵဵင်းတွင်း ဢွၵ်ႇၶၢဝ်းတၢင်း မုင်ႈၸူးမိူင်းၽူင်း ဝဵင်းတႃႈၶီႈလဵၵ်း ၵမ်းသိုဝ်ႈ။ ႁွတ်ႈထိုင်ၼႂ်းဝၼ်းၼၼ်ႉယဝ်ႉ ယၢမ်းၵၢင်ၶိုၼ်း 11 မူင်း 50 ပၢႆ ၽွင်းလုၵ်ႉဢဝ်လၢင်းၶိူဝ်းမႃးထိုင်မိူင်းၽူင်း ၶူးဝႃးၸဝ်ႈ မဵတ်ႉတႃႇတြႃးပၼ်ၵေႃႈ ၼႄမိုဝ်းသေ ႁေႃးၵႂႃႇၵူၺ်း။ ၸဝ်ႈၶူးသုၶမ်း မဵတ်ႉတႃႇပိၼ်ႇၽႃႇသႃႇသေ ၶိုၼ်းႁေႃးပၼ်တၵႃႇသတ်ႉထႃးၵႂႃႇ။ ၽွင်းထိုင်မိူင်းၽူင်းၼၼ်ႉ ၶူးဝႃးၸဝ်ႈသိၼ်ထမ်း ဢမ်ႇယူႇလီႁႅင်း လႆႈပၢင်းမေႃယႃမႃးယူႇႁိမ်း ၸၢမ်ႇယူတ်းယႃတူဝ်ပၼ်။ တၵႃႇသတ်ႉထႃး တၢင်းမိူင်းထႆးၵေႃႈ ၽိတ်ႈပၢင်းၸဝ်ႈသိၼ်ထမ်း ႁႂ်ႈယဝ်ႉမုၼ်ၵႂႃႇၵူတ်ႇထတ်းပၢႆးယူႇလီ ယူတ်းယႃတူဝ် တၢင်းမိူင်းထႆးၼႆယူႇ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။